မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 27 9 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေဢဝ်ၶၢဝ်ႇလႆႈႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ ႁူဝ်ၶေႃႈၶၢဝ်ႇၵမ်းလိုၼ်းၵေႃႈ တေယွၼ်းဢၶႂၢင်ႉဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉတီႈသိုၵ်းမၢၼ်ႈ လေႃႇတိုၵ်းသိုၵ်းလွႆ မိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉထႅင်ႈ။ ႁူဝ်ၶေႃႈၶၢဝ်ႇဢွၼ်တၢင်းသုတ်းၵေႃႈ တေပဵၼ်ၼႂ်းၸႄႈဝဵင်းလၢႆးၶႃႈ မိူင်းၵိုင် ဢၼ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ၶႃႈႁဝ်းတေလၢတ်ႈၼႄလွင်ႈတၢင်းဢၼ်ၼႂ်းၸႄႈဝဵင်းလၢႆးၶႃႈ မိူင်းၵိုင်ၼႆႉ လႄႈ သိုပ်ႇမႃးထႅင်ႈၼႂ်းၸႄႈဝဵင်းလွၵ်ႉၸွၵ်ႇထႅင်ႈ ဢိတ်းဢွၼ်ႇ ဢွတ်းပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉသမ်ႉပဵၼ်လွင်ႈတၢင်းၸိူင်ႉႁိုဝ်ၼႆ ၵေႃႈၼႆႉၵေႃႈ တေဢမ်ႇၵဵဝ်ႇၵပ်း တေဢမ်ႇလႆႈပႃးၸိုဝ်ႈသိုၵ်း SSPP ႁဝ်းၶႃႈၼႆၵေႃႈ တေဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈတၢင်းလိူတ်ႇတၢင်းမႆႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆၶႃႈၼေႃႈ၊ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၼႂ်းၸိုင်ႈတႆးပွတ်းႁွင်ႇၵေႃႈ တုၵ်ႉၶယဝ်ႉ၊ ထိုင်မႃးၼႂ်းမိူင်းတႆးပွတ်းၸၢၼ်းၵေႃႈ တိုၵ်ႉတေလႆႈမႃးတုၵ်ႉၶ ယွၼ်ႉၸုမ်းသိုၵ်းၶူဝ်းၶဵဝ် SSPP ႁဝ်းၶႃႈယူႇႁႃႉၼႆ။ ဢၼ်ၼႆႉၵေႃႈ ၶၢဝ်ႇဢွၵ်ႇမႃး သွင်သၢမ်ဝၼ်း သွင်သၢမ်ၶၢဝ်ႇတိတ်းၵၼ်ၼႆႉၵေႃႈ တေၵဵဝ်ႇၵပ်းလွင်ႈဢၼ်သိုၵ်းၶူဝ်းၶဵဝ်ႁဝ်းၶႃႈ ၵမ်ႈပႃႈၼမ်။ ၵူၺ်းၵႃႈ လွင်ႈဢၼ်ၸဵၼ်းၸႃးလႄႈ တေလႆႈမူၼ်ႉမႄးၶိုၼ်းၼၼ်ႉၼႆ ၼႂ်းမုၵ်ႉၸုမ်း SSPP ႁဝ်းၶႃႈ လႄႈ သိုၵ်းၶူဝ်းၶဵဝ်ႁဝ်းၶႃႈ ပႆႇလႆႈမီးလွင်ႈတၢင်းဢၼ်မူၼ်ႉမႄးလႄႈ ပၼ်ၾၢင်ႉ လုၵ်ႈၼွင်ႉတပႄး ဢၼ်တႃႇတေႁဵတ်းမိူၵ်ႈတေႃႇပေႃႈမႄႈပီႈၼွင်ႉၵူၼ်းမိူင်းၸိူဝ်းၼႆႉၼႆ ပႆႇမီးလႃးလႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇၸၢႆးဝၼ်း တေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉၼႆ သိုၵ်းၶူဝ်းၶဵဝ် SSPP ဢၼ်ပဵၼ်ၸဝ်ႈမွင်ႇၼူၵ်ႉၶဵဝ် ဢွၼ်ႁူဝ်ထူဝ်းၼႃႈသေ ႁွင်ႉပၢင်ၵုမ်ၵူၼ်းမိူင်း ႁဵတ်းမိူဝ်ႈၼႂ်း မိူဝ်ႈလိူၼ်ပူၼ်ႉမႃးၼၼ်ႉၼႆၶႃႈၼေႃႈ။ ၼႂ်း 3 ဝၼ်းထပ်းၵၼ်ၼၼ်ႉ ၸီႉသင်ႇလူင်းဝႆႉ ၵဵပ်းသိုၵ်းလႆႈ ၼိုင်ႈဝၢၼ်ႈၼႆႉ 10 ယွၼ်းၼွမ်းၶႃႈၼေႃႈ၊ ၼိုင်ႈဢိူင်ႇၼႆႉ 12 ၵေႃႉ။ ပေႃးဝႃႈ ၼိုင်ႈဢိူင်ႇ 12 ၵေႃႉၼႆႉ ႁႃပၼ်ဢမ်ႇလႆႈၼႆ ၼိုင်ႈ သိုၵ်းၶူဝ်းၶဵဝ် SSPP တေႁႃၺွပ်းဢဝ်ႁင်းၵူၺ်း။ သွင် ၵၢင်ၶမ်ႈၵၢင်ၶိုၼ်းဢမ်ႇဝႆႉ။ ဢၼ်ၼႆႉပဵၼ်လွင်ႈတၢင်းဢၼ် ၸဝ်ႈမွင်ႇၼူၵ်ႉၶဵဝ် သင်ႇဢမိင်ႉလူင်းၵဵပ်းသိုၵ်းမႂ်ႇ ၼႂ်းၸႄႈဝဵင်းလၢႆးၶႃႈ ပဵၼ်မႃးၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉၵေႃႈ ၵွပ်ႈသင်လႃႇၼႆ ၵွပ်ႈပိူဝ်ႈဝႃႈ မိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ မၼ်းယွၵ်းယွႆးၵွႆၽီမၼ်းလီၼႃႇယဝ်ႉ။ ယႃႇႁႂ်ႈမိူင်းတႆးပွတ်းၸၢၼ်းၼႆႉ ဢၼ်လႆႈယူႇၵတ်းယူႇယဵၼ်ႁိုဝ် ဢမ်ႇလႆႈမီးၽေးၶဵၼ်မႃးၶၢဝ်းတၢင်းၵေႃႈ ဢမ်ႇႁိုင်သင်ၼၼ်ႉၼႆ ယႃႇႁႂ်ႈလႆႈမႃးထူပ်းတၢင်းၵုၵ်ႉၶယၢပ်ႇၽိုတ်ႇ ယႃႇႁႂ်ႈလႆႈမႃးပဵၼ်လွင်ႈတၢင်းဢၼ် သိုၵ်းၶူဝ်းၶဵဝ် ဢၼ်ဝႃႈပဵၼ်တႆးႁေ ၶိုၼ်းမႃးပေႉၵိၼ် ၶီႈၼဵၵ်းတဵၵ်းတဵင် ပေႉၵိၼ်တႆး။ ဢၼ်ၵဵပ်းသိုၵ်းတႆးတႄႉ မၼ်းၵေႃႈဢမ်ႇၽိတ်းၶႃႈ။ ၵူၺ်းၵႃႈ ၵဵပ်းသိုၵ်းတႆးယဝ်ႉ ၶိုၼ်းလေႃႇၶိုၼ်းတႆးၼႆႉ မၼ်းၽိတ်းၶႃႈဢေႃႈ။ ဢၼ်ၼႆႉၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ၶၢဝ်းဢၼ်ပိူၼ်ႈၽုၵ်ႇပိူၼ်ႈသွမ်ႈၸိူဝ်းၼႆႉ ၶၢဝ်းဢၼ်ပိူၼ်ႈလူဝ်ႇလူလွမ်ထိင်းတူၺ်း မိူဝ်ႈဢၼ်မၢၵ်ႇၶဝ်ႈတဝ်ႈၼမ်ႉ ပိူၼ်ႈတေယႂ်ႇမႃးၵႃႈသုင်မႃးၸိူဝ်းၼႆႉ သူသမ်ႉၶိုင်ႁႃလၢႆးတၢင်းၵွတ်ႇၽၢၼ်ၼၼ်ႉ ပူဝ်ႉပၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ထုၵ်ႇလီပဵၼ်ယူႇၶႃႈႁႃႉ၊ ထုၵ်ႇလီႁဵတ်းၸွမ်းၼင်ႇဢၼ်သူၶႂ်ႈလႆႈၶႂ်ႈပဵၼ်ၼၼ်ႉယူႇၵႃႈ။ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉၵေႃႈ ၵွပ်ႈသင်လႃႇၼႆ ၵဝ်ၶႃႈပဵၼ်ၽၵ်းၵႃႈၵူၼ်းမိူင်းၵေႃႉၼိုင်ႈလႄႈ ၵဝ်ၶႃႈဢမ်ႇလႆႈဝႅၵ်ႇၵွင်ႈႁႃၵိၼ်လႄႈ ၵဝ်ၶႃႈဢွၵ်ႇမႃးလၢတ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈလႆႈၶၢဝ်ႇမႃးၼႆႉၵေႃႈ ပဵၼ်လုၵ်ႈၼွင်ႉတပႄး ၼႂ်းမုၵ်ႉၸုမ်းႁဝ်းၶႃႈၼၼ်ႉၵူၺ်း ဢမ်ႇၸႂ်ႈတီႈ ၵူၼ်းဝၢၼ်ႈၵူၼ်းမိူင်း။ မိူၼ်ၸိူင်ႉၼင်ႇ ၵူၼ်းဝၢၼ်ႈၵူၼ်းမိူင်းၼႆႉ တိုၼ်းႁတ်းလၢတ်ႈတေႃႇၶႃႈႁဝ်းၸၢႆးဝၼ်း၊ တိုၼ်းဢမ်ႇၶႂ်ႈတူၺ်းၼႃႈၶႃႈႁဝ်းၸၢႆးဝၼ်းၵွၼ်ႇ၊ ၵူဝ်ယွၼ်ႉၶႃႈႁဝ်းၸၢႆးဝၼ်းၶႃႈ၊ ၵူဝ်ၺႃးတၢမ်ႇယွၼ်ႉဢၼ်လႆႈလၢတ်ႈတေႃႇၶႃႈႁဝ်းၸၢႆးဝၼ်း ၸႃႉၵႂႃႇၸိူဝ်းၼႆႉၶႃႈဢေႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈသူင်ႇၶၢဝ်ႇပၼ်မႃးၸိူဝ်းၼႆႉၵေႃႈ ၵွပ်ႈပိူဝ်ႈဝႃႈ မီးၼႂ်းၽူႈႁၵ်ႉၸိူဝ်ႉၸၢတ်ႈႁဝ်းၶႃႈ မီးၼႂ်းၽူႈႁၵ်ႉၸိူဝ်ႉၸၢတ်ႈႁဝ်းၶႃႈ ဢၼ်ယူႇဝႆႉၼႂ်းမုၵ်ႉၸုမ်း SSPP ႁဝ်းၶႃႈၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁၢႆႉလႄႈၵူၼ်းလီ မၼ်းၵေႃႈယူႇႁူမ်ႈႁွမ်းၸွမ်းၵၼ်ၵႂႃႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ တေပဵၼ်ၵူၼ်းမိူၵ်ႈ ယူႇၸွမ်းၵူၼ်းလီ၊ ၵူၼ်းလီၼၼ်ႉ တေမီးၵမ်ႉဢေႇသေၵူၼ်းမိူၵ်ႈ ဢၼ်ၼႆႉလႄႈ ဢမ်ႇႁတ်းပျၢင်ႉတူဝ်ဢွၵ်ႇမႃးလၢတ်ႈၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ယိၼ်းၸူမ်းၶွပ်ႈၸႂ် ၵေႃႉပွင်ၶၢဝ်ႇပၼ်ၶၢဝ်ႇမႃးတီႈၶႃႈႁဝ်းၸၢႆးဝၼ်းၼၼ်ႉ ယႂ်ႇၼမ်ၶႃႈ။ ၵွပ်ႈပိူဝ်ႈသင်လႄႈ ဢၼ်တီႈတေၵဵပ်းသိုၵ်းၼႆႉ ပၵ်းပိူင်ပိူၼ်ႈၵဵပ်းသိုၵ်းၼႆႉ တေႁႃတီႉႁႃၺွပ်းဢဝ်ၵူၺ်းၼႆႉ မီးဝၢၼ်ႈလႂ်မိူင်းလႂ် ၼႂ်းလုမ်းၵမ်ႇၽႃႇၼႆႉ လိူဝ်သေတႆး ၸုမ်းၶူဝ်းၶဵဝ် SSPP ႁဝ်းၶႃႈၼၼ်ႉ တေမီးၽႂ်ၼႆ လၢတ်ႈပၼ်ၽွင်ႈၶႃႈ။ ပေႃးၽႂ်မီးၶေႃႈမုၼ်းႁိုဝ် ဢမ်ႇၼၼ်မီး လွင်ႈတၢင်းတႅတ်ႈတေႃး ဢၼ်ဢွၵ်ႇမႃးၼႂ်းၶၢဝ်ႇၸႃႉၵႂႃႇၸိူဝ်းၼႆႉ ၶိုၼ်းပၼ်တၢင်းႁၼ်ထိုင်ၶႃႈႁဝ်းၸၢႆးဝၼ်းမႃးလႆႈၶႃႈ။ ပၼ်တၢင်းႁၼ်ထိုင်ၶႃႈႁဝ်းၸၢႆးဝၼ်းမႃးလႆႈ။ ၵွပ်ႈပိူဝ်ႈၼၼ်လႄႈ ၵဝ်ဢၼ်ၵဝ်ၶႃႈလႆႈလဵပ်ႈႁဵၼ်းတူၺ်းၼႆႉၼႆ ၵဵပ်းသိုၵ်းၵၢင်ၶမ်ႈၵၢင်ၶိုၼ်းႁိုဝ် ဢမ်ႇၼၼ် ၵဵပ်းသိုၵ်းၵႂႃႇႁႃတီႉၺွပ်းဢဝ်ႁင်းၵူၺ်းၼႆ ၵဝ်ၶႃႈပႆႇလႆႈႁၼ်ၶႃႈ။ ၵူၺ်းၵႃႈ ပေႃးပဵၼ်ၸီးၵၢၼ်းဢၼ်မၢၼ်ႇမႅၼ်ႈၼၼ်ႉၼႆ ဢသၢၵ်ႈ 18 ထိုင် 45 ဢမ်ႇၼၼ် ပေႃးပဵၼ်ၵူၼ်းတၢင်းမိူင်းပိူၼ်ႈတႄႉ ဢသၢၵ်ႈၼၼ်ႉ 18 တေႃႇထိုင် 45 ၼႆႉ တိုၼ်းတေလႆႈ ၶဝ်ႈၸူၵ်းဝႂ်လမ်ႁိုဝ် ဢမ်ႇၼၼ်ဝႂ်လႅင်ႁိုဝ် ဢမ်ႇၼၼ်တေလႆႈၵႂႃႇႁဵတ်းသိုၵ်းႁၢပ်ႇထၢမ်းၵၢၼ်ၼႂ်းၶၢဝ်းတၢင်းလၢႆပီလၢႆပီ ဢၼ်ၼႆႉမၼ်းတေမီးၸိူင်ႉၼႆ။ ၵူၺ်းၵႃႈၼႂ်းမုၵ်ႉၸုမ်း SSPP ႁဝ်းၶႃႈ ၵဵပ်းသိုၵ်းၼႆႉ ၼိုင်ႈ ယွၼ်ႉၵူၼ်းဢမ်ႇမီးၽႂ်ၵႂႃႇ သမ်ႉတေႁၢႆၺွပ်းဢဝ်ၵူၺ်း။ သွင် ၵဵပ်းသိုၵ်း သမ်ႉတေႁၢႆၺွပ်းဢဝ်ၵၢင်ၶမ်ႈၵၢင်ၶိုၼ်း၊ ၺွပ်းၵူၼ်းၼုမ်ႇဢမ်ႇလႆႈ သမ်ႉၺွပ်းဢဝ်ပေႃႈမႄႈႁိုဝ် ပူႇယႃႈတႃယၢႆးၶဝ်ၵႂႃႇ ၸႃႉၵႂႃႇၸိူဝ်းၼႆႉ မၼ်းပဵၼ်ၸီးၵၢၼ်းသိုၵ်းမိူင်းလႂ်ၼႆ ၶိုၼ်းတွပ်ႇပၼ်ၶႃႈႁဝ်းၸၢႆးဝၼ်းဢိတ်းၼိုင်ႈ ၵွပ်ႈပိူဝ်ႈဝႃႈဢမ်ႇႁူႉလႄႈထၢမ်ၶႃႈ ယွၼ်းၼွမ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈဝႃႈ ဢၼ်ၺွပ်းဢဝ်ပေႃႈမႄႈလႄႈ ပူႇမွၼ်ႇၼၢႆးယႃႈပိူၼ်ႈၵႂႃႇၼၼ်ႉ တေဢဝ်ၵႂႃႇႁဵတ်းသင် တေဢဝ်ၵႂႃႇႁဵတ်းတူဝ်ပရၵၼ်ၼၼ်ႉ မၼ်းပိူင်ႈၵၼ်သင်တင်းၸူၼ်ဢၼ်ႁွင်ႉဢဝ်ငိုၼ်းႁဝ်းၶႃႈလႃႇ။ ဢၼ်ၼႆႉၶႃႈဢေႃႈ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၼႂ်းၸႄႈဝဵင်းလၢႆးၶႃႈၼႆႉ ဢထမ်ႇမတဵၵ်းတဵင်ၵၼ်ၸိူင်ႉၼႆၼႆႉ ပေႃးႁဝ်းၶႃႈလႆႈယိၼ်းၸဝ်ႈသူႉလၢတ်ႈဝႃႈ ဢၼ်မိူင်းတႆးပွတ်းၸၢၼ်း ဢၼ်ၼႂ်းၼႃႈတီႈ RCSS ၵုမ်းၵမ်ၵေႃႈ တူၺ်းၵႂႃႇလႄႈ ၼႃႈတီႈႁဝ်းတေဢမ်ႇလႆႈသွၼ်ႉၵၼ်။ ၼႂ်းမိူင်းတႆးပွတ်းႁွင်ႇၼႆႉ RCSS တေလႆႈထွႆၶိုၼ်းဢေႃႈ။ ပေႃး RCSS ထွႆၶိုၼ်းၵေႃႈ တေလႆႈသႂ်ႇႁႅင်းသိုၵ်းသေ ၵႄႈလိတ်ႈၵၼ်ၵႂႃႇ ၵႄႈလိတ်ႈၵၼ်ၵႂႃႇယဝ်ႉၶႃႈ။ မိူင်းတႆးပွတ်းႁွင်ႇၼႆႉ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် SSPP ၼႆႉ ၸွမ်းလူင်းမႃးထိုင်မိူင်းတႆးပွတ်းၸၢၼ်းၼႆႉ တေလႆႈဢဝ်ဢီႈသင်ၵႄႈၶႃႈ။ လူင်းမႃးမိူင်းတႆးပွတ်းၸၢၼ်းၼႆႉ သမ်ႉမႃး မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼႆႉ သမ်ႉမီးၸုမ်းပေႇၸူးၸိတ်ႉ။ ၵမ်းၼႆႉ ၼႃႈတီႈပေႇၸူးၸိတ်ႉၼႆႉ ႁဵတ်းသင်လႄႈ ၸုမ်းၶူဝ်းၶဵဝ် SSPP ၶဝ်သမ်ႉမႃး ယူႇၼႃႈတီႈသွၼ်ႉႁေ မႃးႁိမ် ယူႇၼႃႈတီႈပိူၼ်ႈႁေ ၸႂ်ႉဢႃႇၼႃႇမိူၵ်ႈ ၼႂ်းၼႃႈတီႈပိူၼ်ႈလႃႇၼႆ ဢၼ်ၼႆႉ ၽႂ်ၸႂ်ႉဝႃႇတၸၢဝ်းၶိူဝ်းယႂ်ႇသေ ၶီႇၼဵၵ်းတဵၵ်းတဵင်ၵၼ်တႄႉတႄႉၼႆ ၶိုၼ်းဝူၼ်ႉတူၺ်းၶႃႈ။ ဢၼ်ဝႃႈႁဝ်းၶႃႈၶီႇ ဢၼ်ၽၢႆႇ RCSS ၸႂ်ႉဝႃႇတၸၢဝ်းၶိူဝ်းယႂ်ႇႁေ ဝိပ်ႇငႅၼ်းၵူၼ်းၸၢဝ်းၶိူဝ်းဢွၼ်ႇၼၼ်ႉ မိူၼ်ၸိူင်ႉၼင်ႇ မိူင်းတႆးပွတ်းၸၢၼ်း မိူၼ်ၸိူင်ႉၼင်ႇ ၸၢဝ်းၶိူဝ်းလီႇသေႃး လႃးႁူႇ ဢီႇၵေႃႇ မူႇသိူဝ်း ၸႃႉၵႂႃႇၸိူဝ်းၼႆႉ ပေႃးပဵၼ်ဝၼ်းပီမႂ်ႇ ႁိုဝ် ဝၼ်းဢၼ်တီႈ ပဵၼ်ဝၼ်းဢၼ်ဝၼ်းယႂ်ႇဝၼ်းလူင်ၶွင် RCSS ၼၼ်ႉၶႃႈၼႃႇ။ ဝၼ်းယႂ်ႇဝၼ်းလူင်ၶွင် RCSS ၼၼ်ႉ မီးၵူႈၸၢဝ်းၶိူဝ်းမႃးၵႃႈတွၼ်ႈႁပ်ႉလႄႈ ပၼ်ႁႅင်းၸုမ်း RCSS။ ၵူၺ်းၵႃႈ ႁဵတ်းသင်လႄႈ ၽၢႆႇ SSPP ႁဝ်းၶႃႈသမ်ႉ မီးၸုမ်းပေႇၸူးၸိတ်ႉ လႃးႁူႇ ဢၼ်ယူႇဝႆႉတၢင်း ၽၢႆႇတၢင်းဢွၵ်ႇ ၵုၼ်ပၢင်ဢီႈသင်ၼၼ်ႉၶႃႈၼႃႇ။ မီးပွတ်းၼႆႉၵူၺ်းၶႃႈလႃႇ။ ဢၼ်တီႈဝႄႈ ဢၼ်တီႈၸတ်းႁဵတ်းပၢင်ပွႆးဝၼ်းၶွပ်ႈၶူပ်ႇတပ်ႉသိုၵ်းသင်သိင်ၸိူဝ်းၼႆႉၵေႃႈ ၶၢၼ်းဢဝ်ၵူၼ်းဝၢၼ်ႈၵူၼ်းမိူင်းၼႂ်းၼႃႈတီႈဢုပ်ႉပိူင်ႇတူဝ်ၸဝ်ႈၵဝ်ႇ ၶၢၼ်းလူင်ႈၼႃႈဝႆႉၼႆႉ တႃႇၶၢဝ်းတၢင်း 2 လိူၼ် သင်ႇႁႂ်ႈၵူၼ်းမိူင်းၼၼ်ႉၵႂႃႇၶိုၼ်ႈႁွတ်ႈသေဝႃႈ ၵူၼ်းမိူင်းၼၼ်ႉၵမ်ႉထႅမ်ပၼ်ႁႅင်း ဝၼ်းၶွပ်ႈၶူပ်ႇလုၵ်ႉၽိုၼ်ႉတပ်ႉသိုၵ်း SSPP ဢၼ်ဝႃႈၼၼ်ႉ ၵဝ်ၶႃႈပႄႉယိၼ်းလီဢၢႆ တႅၼ်းသူၸဝ်ႈဢၼ်ပဵၼ်ၽူႈယႂ်ႇၵူၼ်းလူင်ၼၼ်ႉတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ တၢင်းဢၢႆလႄႈ တၢင်းဢၼ်သူမိူၵ်ႈၼၼ်ႉတႄႉ တိုၼ်းယူႇဝႆႉၼႂ်းတူဝ်ၼႂ်းၸႂ် တိုၼ်းဢမ်ႇၸၢင်ႈဢဝ်ဢွၵ်ႇဝႆႉတီႈလႂ်ၶႃႈၼေႃႈ။ ပေႃးႁဝ်းၶႃႈလၢတ်ႈၸိူင်ႉၼႆၵေႃႈ သမ်ႉတေၽိတ်းထႅင်ႈၶႃႈၼႃႇ။ ယွၼ်းၼွမ်းၶႃႈ တီႈဢၼ်ၶႃႈလၢတ်ႈဢွၵ်ႇမႃးသိုဝ်ႈသိုဝ်ႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈဢွၵ်ႇမႃးလၢတ်ႈသိုဝ်ႈသိုဝ်ႈၼႆႉၼႆ သူၸဝ်ႈၵေႃႈဢမ်ႇၵျိူၵ်ႈၶႃႈလေႃႈ လွင်ႈသိုဝ်ႈၼႆႉ။ ၵူၺ်းၵႃႈ ပေႃးဢမ်ႇလၢတ်ႈသိုဝ်ႈၼႆၵေႃႈ သူၸဝ်ႈသမ်ႉဢမ်ႇႁူႉတီႈပွင်ႇမၼ်း။ ပေႃးဝႃႈလၢတ်ႈၵႂႃႇလၢတ်ႈမႃးၼႆ ၶႂၢမ်းဢၼ်ၽိတ်းၼၼ်ႉ သမ်ႉပဵၼ်ၵူၼ်းဝၢၼ်ႈၵူၼ်းမိူင်းတိၵ်းတိၵ်း။ ဢၼ်ၼႆႉၶႃႈ မိူၼ်ၸိူင်ႉၼင်ႇ သူမႃးၵဵပ်းသိုၵ်းၼႂ်းၸႄႈဝဵင်းလၢႆးၶႃႈၼႆႉ ဢၼ်ၵူၼ်းၼႂ်းၸႄႈဝဵင်းလၢႆးၶႃႈၼႆႉ ၶဝ်ႁၢပ်ႇထၢမ်းၵၢၼ်ႁိုဝ် ဢမ်ႇၼၼ် ၶဝ်ႈၼႂ်းမုၵ်ႉၸုမ်း ပျီႇသူႉၸိတ်ႉ 758 ဢၼ်ဝႃႈၼၼ်ႉ ၸွင်ႇၸႂ်ႈၶႃႈ။ ၵမ်းၼႆႉ ၸုမ်းပျီႇသူႉၸိတ်ႉၼႆႉ ၸွင်ႇၶဝ်ဢဝ်ႁူမ်ႇလူမ်ႈပၼ်ၵူၼ်းဝၢၼ်ႈၵူၼ်းမိူင်းၼႄႇ ၸွင်ႇၶဝ်ၶီႇၼဵၵ်းတဵၵ်းတဵင် ဝီႇမႅၼ်ႇ ပေႃႈမႄႈပီႈၼွင်ႉၵူၼ်းမိူင်းၼႄႇ ၸွင်ႇ SSPP မိူၼ်ၸိူင်ႉၼင်ႇ ၸဝ်ႈမွင်ႇၼူၵ်ႉၶဵဝ် ၸွင်ႇလႅမ်ႈလဵပ်ႈႁဵၼ်းတူၺ်းၶႃႈ။ မိူၼ်ၸိူင်ႉၼင်ႇ ၸဝ်ႈမွင်ႇၼူၵ်ႉၶဵဝ်ၼႆႉသမ်ႉ ယူႇႁူမ်ႈႁွမ်းၸွမ်းဝႃႉသေ ဢၼ်တီႈၽၢႆႇတၢင်းႁွင်ႇ ၽၢႆႇတၢင်းလႂ်ၶႃႈၼၼ်ႉ ၽၢႆႇတၢင်းဢွၵ်ႇဝဵင်းလၢႆးၶႃႈၶႃႈ ၽၢႆႇတၢင်းလႂ်ဝဵင်းလၢႆးၶႃႈ ဢိၼ်းတႄႉၵေႃႈ ၶႃႈၵေႃႈဢမ်ႇႁူႉလီလီတႄႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈလၢတ်ႈမႃး ဢၼ်ၼႆႉၵေႃႈ လွင်ႈဢဝ်လွင်ႈတၢင်းပႅင်းသၢင်း ဢၼ်ၵူၼ်းၸဝ်ႈမွင်ႇၼူၵ်ႉၶဵဝ် တေႃႉယႃႈသေ ၸုမ်း RCSS ၶဝ်ၺွပ်းလႆႈႁေ ၺွပ်းတီႉဢဝ်ၸိူဝ်ႉၶိူဝ်း ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဝႃႈပဵၼ်ၸိူဝ်ႉၶိူဝ်းၸဝ်ႈယွတ်ႈသိုၵ်းၼၼ်ႉႁေ ဢၼ်ၼႆႉၵေႃႈ ပဵၼ်လွင်ႈတၢင်းၵႅၵ်ႉတွင်းပႅတ်ႈလႆႈၶႃႈယုမ်ႇ ၸႂ်ႈလွင်ႈတၢင်းဢၼ်ထုၵ်ႇမႅၼ်ႈၵႃႈႁိုဝ်ၶႃႈၼေႃႈ။ ပေႃးႁဝ်းၶႃႈဢွၵ်ႇမႃးလၢတ်ႈတႄႉ မိူၼ်ၸိူင်ႉၼင်ႇ ၸဝ်ႈမွင်ႇၼူၵ်ႉၶဵဝ်ၼႆႉသမ်ႉ ယူႇၸွမ်းဝႃႉ UWSA မိူၼ်ၸိူင်ႉၼင်ႇ ဢဝ်ႁူမ်ႇလူမ်ႈပၼ်ၸွမ်းၸုမ်းၵျႃႉၽႅၼ်ႉၵေႃႈ သမ်ႉပႃးၸဝ်ႈမွင်ႇၼူၵ်ႉၶဵဝ်ၼႆႉၼင်ႇၵဝ်ႇ။ ပေႃးတေယၢႆႉဢၼ်ၸဝ်ႈမွင်ႇၼူၵ်ႉၶဵဝ်ၼႆႉၵေႃႈ ဢေႃႈ ယွၼ်းၼွမ်းၶႃႈ ပေႃးတေယၢႆႉၸုမ်းၵျႃႉၽႅၼ်ႉၼႆႉၵေႃႈ သမ်ႉပႃးၵူၼ်းၸဝ်ႈမွင်ႇၼူၵ်ႉၶဵဝ်ၶႃႈ ဢဝ်ႁူမ်ႇလူမ်ႈၵုမ်းၵၼ်ပၼ် ဢၼ်ၼႆႉၶႃႈ ထုၵ်ႇလီၵိုတ်းလႆႈယဝ်ႉၶႃႈယဝ်ႉ။ လွင်ႈၶီႇၼဵၵ်းတဵၵ်းတဵင်လႄႈ ၵဵပ်းသိုၵ်းၵၢင်ၶမ်ႈၵၢင်ၶိုၼ်း ႁႃတီႉၺွပ်းဢဝ်ၵူၼ်းႁဵတ်းၵၢၼ်ၸွမ်းသူၼ်ၸွမ်းႁႆႈၼႆႉ ၶႃႈႁဝ်းဝူၼ်ႉဝႃႈ မၼ်းတေမူတ်းၶၢဝ်းယၢမ်းၵႂႃႇယဝ်ႉၶႃႈ။ ဢမ်ႇမီးသီးၵၢၼ်းသိုၵ်းမိူင်းလႂ်ၶႃႈ။ ၵႃႈမၼ်းၶႂ်ႈမိူၵ်ႈ ၵႃႈမၼ်းၶႂ်ႈၵႄႈ ၵဵပ်းသိုၵ်း ၵႂႃႇႁႃၺွပ်းဢဝ်ၵူၺ်းၼႆ မၼ်းမီးၶႃႈ။ လိူဝ်သေသိုၵ်းမၢၼ်ႈလႄႈ ၸုမ်း SSPP ၼႆႉ မီးၶႃႈ။ တူၺ်းၶႃႈလႄႈ သိုၵ်းမၢၼ်ႈ ၵွပ်ႈသင်လႄႈ ၶဝ်သုမ်းၶႃႈလႃႇ၊ ၵွပ်ႈသင်လႄႈ ၶဝ်လႆႈတူၵ်းသုမ်းၵႂႃႇၼမ်လႃႇ။ ၵွပ်ႈပိူဝ်ႈဝႃႈ ၶဝ်ၸႂ်ႉဢထမ်ႇမ တဵၵ်းတဵင် မိပ်ႇငႅၼ်း ဢဝ်ၵူၼ်းဢၼ်ၶႂ်ႈႁဵတ်းသိုၵ်းၼၼ်ႉႁေ ဢဝ်ၶဝ်ႈပၢင်တိုၵ်း။ မိူဝ်ႈၺႃးပၢင်တိုၵ်းၵေႃႈ ၵူၼ်းသိုၵ်းၸိူဝ်းၼၼ်ႉ ၶဝ်တိုၼ်းဢဝ်တူဝ်ၶဝ်လွတ်ႈႁေ တႃႇတေပူၼ်ႉလွတ်ႈဢွၵ်ႇတႂ်ႈမိုဝ်းသိုၵ်းမၢၼ်ႈၼၼ်ႉ ၶဝ်တိုၼ်းႁဵတ်းၵူႈလွင်ႈလွင်ႈ။ ထၢင်ႇဝႃႈတေလႆႈၼမ်ႉမျၢတ်ႈ လႆႈသုမ်းၵႂႃႇထႅင်ႈဝႆႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ဢၼ်တီႈသူၸဝ်ႈပႆႇႁူႉတီႈပွင်ႇၼႆႉ တွၼ်ႈသွၼ်လွႆႁူၼ်းၵေႃႈ ပဵၼ်မႃးယဝ်ႉ၊ တွၼ်ႈသွၼ်ႁူးသူၼ်ၵေႃႈ ပဵၼ်မႃးယဝ်ႉ။ မၼ်းပဵၼ်ၸိူင်ႉႁိုဝ်ၶႃႈ။ ဢၼ်ယႂ်ႇယႂ်ႇၼႆႉ ႁဝ်းၶႃႈ ပေႃးႁူႉယဝ်ႉ။ မိူၼ်ၸိူင်ႉၼင်ႇ လွႆႁူၼ်းၼႆႉၵေႃႈ သူတိုၵ်းယဝ်ႉ တွင်ႈသူလႆႈယူႇ သမ်ႉပဵၼ်ဝႃႉယူႇဝႆႉ။ ႁူးသူၼ်ၵေႃႈ သူတိုၵ်း ၸွႆႈပိူၼ်ႈတိုၵ်းၵေႃႈ တွင်ႈသူလႆႈယူႇ သမ်ႉပဵၼ်လွႆယူႇဝႆႉ။ ဢၼ်ၼႆႉၶႃႈၼႃႇ တေၵဵပ်းသိုၵ်းၼႆႉ တေႁဵတ်းဝႆႉၶီႈၶႃႈၸႂ်ႉပိူၼ်ႈဝႆႉၶႃႈၼႃႇ။ တေၵဵပ်းဢဝ်ဝႆႉႁဵတ်းၵူၼ်းဢဝ်ႁူမ်ႇလူမ်ႈ ၵူၼ်းသူင်ႇယႃႈတေႃႉယႃႈဝႆႉၶႃႈၼႃႇ။ ဢၼ်ၼႆႉၶႃႈၼႃႇ ၶႃႈၸၢႆးဝၼ်းၼႆႉ ၶႃႈပဵၼ်ၵူၼ်းလၢတ်ႈသိုဝ်ႈၶႃႈၼႃႇၼေႃႈ။ ၶႃႈၸၢႆးဝၼ်းပဵၼ်ၵူၼ်းလၢတ်ႈသိုဝ်ႈ။ ၵွပ်ႈပိူဝ်ႈလၢတ်ႈသိုဝ်ႈၼႆႉတႄႉ သူၸဝ်ႈၵေႃႈ တေဢမ်ႇပေႃးၵဵဝ်ႇပေႃးၼႃႇလူး။ ၵမ်းၼႆႉ လူင်းမႃးထႅင်ႈ ၼႂ်းၸႄႈဝဵင်းမိူင်းၵိုင်ၶႃႈ။ လူင်းမႃးထႅင်ႈ ၼႂ်းၸႄႈဝဵင်းမိူင်းၵိုင်၊ ၼႂ်းၸႄႈဝဵင်းမိူင်းၵိုင်ၼႆႉ တေဢဝ်မိူင်းၵိုင် လူင်းမႃးထိုင်လၢႆးၶႃႈၼႆႉ ၵိၵ်ႉလၢၼ်ႇၼႆႉ မီးၵႂႃႇသဵင်ႈၵူႈတီႈၶႃႈၼႆႉ။ ဢၼ်ပဵၼ်လၢၼ်ႇ ဢၼ်ပဵၼ်ၵိၵ်ႉဝႃႉၼႆႉၵေႃႈ ယွၼ်းငိုၼ်း၊ ပဵၼ်ၵိၵ်ႉၶူဝ်းၶဵဝ်ၵေႃႈ ယွၼ်းငိုၼ်း။ ၸဝ်ႈထူဝ်းၸဝ်ႈၵႃးၼႆႉတႄႉ ဢမ်ႇၵွတ်ႇဢမ်ႇၽၢၼ် တေႁိုဝ်ယူႇလႆႈၶႃႈ။ တီႈဢေႇသုတ်းၼႆႉ 5000 ၶိုၼ်ႈၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ တေၵႂႃႇတႃႈပႆတၢင်း တေၵႂႃႇတီႈၼၼ်ႈတီႈၼႆႈ လူဝ်ႇလႆႈႁႅၼ်းငိုၼ်းသေ ၵႂႃႇပႂ်ႉတွၼ်ႈပၼ်ၶဝ် ၼိုင်ႈၵိၵ်ႉၼႆႉ 5000 5000 ပေႃး 10 ၵိၵ်ႉၵေႃႈ 50000။ ၵမ်းၼႆႉ ဢၼ်ၶဝ်ၵႂႃႇၼၼ်ႉ တွင်ႈၶဝ်သမ်ႉတေလႆႈငိုၼ်းၶိုၼ်း တႃႇတေလႆႈလႄႈ လဵင်ႉတွင်ႉၼႃႈႁိူၼ်းၶဝ်ၶိုၼ်း။ ဢၼ်ၶဝ်ၵႂႃႇၼၼ်ႉ လူဝ်ႇၵႂႃႇၵၢၼ်ၵႃႉၶၢႆႁႃႉ သင်သင်ႁႃႉ ၸႃႉၵႂႃႇၸိူဝ်းၼႆႉ တမ်ႈပႆႇႁူႉတီႈပွင်ႇမၼ်း။ ပေႃးၵဵပ်းယဝ်ႉ ၼိုင်ႈၵိၵ်ႉ 5000 5000 10 ၵိၵ်ႉၵေႃႈ 50000။ ငိုၼ်းသမ်ႉႁႃယၢပ်ႇၶႃႈလူး ၼႂ်းဝၼ်းမိူဝ်ႈၼႆႉ။ ဝူၼ်ႉတူၺ်းၶႃႈလႄႈ ဝူၼ်ႉတူၺ်းၶႃႈ။ လွင်ႈတၢင်းၸိူဝ်းၼႆႉၼႆႉ ပဵၼ်ၸိူင်ႉႁိုဝ်။ ပေႃးဝႃႈၵူၼ်းမိူင်းလၢတ်ႈၼႆ သမ်ႉဝႃႈၵူၼ်းမိူင်းၼၼ်ႉ သူင်ႇၶၢဝ်ႇပၼ်ၵူၼ်းမိူင်းထႆး လၢတ်ႈၶၢဝ်ႇပၼ်ၵူၼ်းမိူင်းထႆး ဢမ်ႇလူဝ်ႇၵႂႃႇထၢင်ႇထိူမ်ၵူၼ်းမိူင်းထႆးလူး။ ၵူၼ်းၼႂ်းမုၵ်ႉၸုမ်းသူၸဝ်ႈၼၼ်ႉ ဢၼ်ႁၵ်ႉၸိူဝ်ႉၸၢတ်ႈ ဢၼ်ႁၵ်ႉလွင်ႈထုၵ်ႇမႅၼ်ႈမၼ်းၵေႃႈမီး ၵူၺ်းၵႃႈပိူၼ်ႈဢမ်ႇႁတ်းလၢတ်ႈ။ ၵူၼ်းလႅတ်းၼႆႉ ပိူၼ်ႈႁဵတ်းၵႅင်ႈသမ်ႇၶႃႈ။ ၵူၼ်းဢၼ်ဢမ်ႇလႅတ်းၼၼ်ႉ ႁဵတ်းၵႅင်ႈလႅတ်းၼၼ်ႉ ပိူၼ်ႈႁွင်ႉၵူၼ်းငိူဝ်ႈၶႃႈ။ ၵူၺ်းၵႃႈမၼ်းဝူၼ်ႉဝႃႈတူဝ်မၼ်းလႅတ်း ၵူၺ်းၵႃႈ ဢၼ်ပိူၼ်ႈယူႇတၢင်းၼွၵ်ႈမၼ်းတူၺ်းၼႆႉ ပဵၼ်ၵူၼ်းငိူဝ်ႈၵေႃႉၼိုင်ႈလႄႈ ၸိူင်ႉၼႆၶႃႈၼႃႇ။ ပေႃးသူၸဝ်ႈၶႂ်ႈႁူႉ မိူၼ်ၸိူင်ႉၼင်ႇၼႂ်းၸႄႈဝဵင်းမိူင်းၵိုင်ၼႆႉ မိူၼ်ၸိူင်ႉၼင်ႇၸဝ်ႈသႅင်ၾႃႉ ႁိုဝ် ၸဝ်ႈသႅင်ဝႃႉၼႆႉၶႃႈၼႃႇ မိူၼ်ၸိူင်ႉၼင်ႇလုၵ်ႈၸၢႆးမၼ်း ဢၢႆႈမဝ်း ပဵၼ်ၽူႈၵုမ်းၵမ် ၼူၺ်ႇၶွမ်ႇမၢၼ်ႇတူဝ်ႇ ႁိုဝ် ၼူၺ်ႇဢၼ်မႅၼ်ႈပိုၼ် ၼႂ်းမုၵ်ႉၸုမ်း SSPP မိူဝ်ႈပူၼ်ႉမႃး 2-3 လိူၼ်ၼၼ်ႉ ဢၢႆႈမဝ်းၼႆႉ သင်ႇယိုဝ်းပႅတ်ႈၵူၼ်းသိုၵ်း ၸုမ်းပျီႇသူႉၸိတ်ႉ တီႈၼႂ်းၸႄႈဝဵင်းလၢႆးၶႃႈ တီႈဝၢၼ်ႈမၢၵ်ႇလၢင်းၼၼ်ႉ ၵေႃႉၼိုင်ႈ။ ဢၼ်ၼႆႉ တမ်ႈယွမ်းသႂ်ႇတႅၼ်းသေ ပိၵ်ႉၶၢဝ်ႇဝႆႉ ဢမ်ႇလၢတ်ႈပၼ်သင် ဢမ်ႇပၼ်ဢွၵ်ႇၶၢဝ်ႇ။ လွင်ႈတၢင်းၸိူဝ်းၼႆႉ မၼ်းပဵၼ်လွင်ႈလီယူႇၶႃႈၼႄႇ။ ၵႂႃႇယိုဝ်းပိူၼ်ႈတၢႆၼႆႉ ယိုဝ်းပိူၼ်ႈတၢႆလွင်ႈသင်။ ၵွပ်ႈပိူဝ်ႈၵိၼ်လဝ်ႈႁေ ဢမ်ႇထဵင်ၵၼ်ဢီးလွတ်ႈႁေ ဢဝ်ၵွင်ႈပတ်းယိုဝ်းၸုမ်းပျီႇသူႉၸိတ်ႉ ၵူၼ်းပျီႇသူႉၸိတ်ႉ တၢႆပႅတ်ႈၼိုင်ႈၵေႃႉ ပဵၼ်ၸိူင်ႉႁိုဝ်ၶႃႈ။ ၽႂ်ပဵၼ်ၽႂ် ၽႂ်လၢတ်ႈလွင်ႈတႄႉ ၽႂ်လၢတ်ႈလွင်ႈမၼ်းမႅၼ်ႈ။ ၽၢႆႇတၢင်းၶိင်းသႅင်ဝႃႉ ဢၼ်တီႈယူႇမိူင်းၵိုင်ၼႆႉ လုၵ်ႈၼွင်ႉတပႄးမၼ်း ဢၼ်ၸိုဝ်ႈဝႃႈ ၶဝ်တေလၢတ်ႈလီ ဢမ်ႇလၢတ်ႈလီၶႃႈ၊ ဢမ်ႇလၢတ်ႈလီၵႂႃႇၼေႃႈ။ ဢၢႆႈၼႆႉၶႃႈ မၼ်းပဵၼ်ၵူၼ်းၵဵင်းလိူၼ်ၶႃႈၼႃႇ၊ ပဵၼ်ၵူၼ်းမီးၸၼ်ႉၵေႃႉၼိုင်ႈ၊ ပဵၼ်ၵူၼ်းမီးၸၼ်ႉၵေႃႉၼိုင်ႈ။ ပေႃးဝႃႈယူႇၸွမ်းဢူႈထဝ်ႈသႅင်ဝႃႉ ပေႃးၼႆၸိုင် ပေႃးထိုင်ၶၢဝ်းယၢမ်းတႃႇတေဢွၵ်ႇၶၢဝ်းတၢင်း လုၵ်ႉမိူင်းၵိုင်ထိုင်ဢၢင်ႇတေႃးၼႆႉ တေလႆႈၸႂ်ႉၶၢဝ်းယၢမ်းၵႃႈႁိုဝ်ၼႆ။ တေလႆႈ မီးၶေႃႈၸီႉသင်ႇ ၶၢဝ်းယၢမ်းလႂ်ၵေႃႈ တေလႆႈဢွၵ်ႇၶၢဝ်းယၢမ်းၼၼ်ႉ။ ဢၼ်တေဢွၵ်ႇတီႈမိူင်းၵိုင်ၼႆႉ ႁႂ်ႈၵႂႃႇထိုင်တီႈၵျွၵ်ႉႁူႇဢၢင်ႇတေႃးၼႆႉ ၸႂ်ႉၶၢဝ်းယၢမ်းၵႃႈႁိုဝ်။ 3 ၸူဝ်ႈမူင်းၼႆ ၸွင်ႇထိုင်လႆႈၶႃႈႁႃႉ။ ဢၼ်ၼႆႉ ပေႃးဝႃႈမၼ်းမီးတွင်ႈတၢင်းသုၵ်ႉသၵ်ႉ ၼႂ်းၵျွၵ်ႉႁူႇဢၢင်ႇတေႃးၼႆႉ ဢိတ်းၼိုင်ႈ ပေႃးၼႆၸိုင် သိုၵ်းဝႃႉ UWSA ဢၼ်ယူႇဝႆႉတီႈၵျွၵ်ႉႁူႇဢၢင်ႇတေႃးၼႆႉ သူင်ႇ ယွၼ်းၵူၼ်းမိူဝ်းတီႈ ဢူႈထဝ်ႈသႅင်ဝႃႉ ဢၼ်ဝႃႈၼႆႉႁေ ဢူႈထဝ်ႈသႅင်ဝႃႉၼႆႉ ၸတ်းၵူၼ်းတီႈမိူင်းၵိုင်ၼၼ်ႉ တေမႃးဢဝ်ႁူမ်ႇလူမ်ႈပၼ် ၸုမ်းဝႃႉတီႈၵျွၵ်ႉႁူႇဢၢင်ႇတေႃး တီႈၸႄႈဝဵင်းလွၵ်ႉၸွၵ်ႇၼႆႉ ပဵၼ်လႆႈ။ ဢၼ်တီႈၶၢဝ်ႇမၢၼ်ႈၶဝ်ဢွၵ်ႇမႃးဝႆႉဝႃႈ တီႈၸႄႈဝဵင်းလွၵ်ႉၸွၵ်ႇၼႆႉ မီးၸုမ်းၵျႃႉၽႅၼ်ႉ ဢၼ်ၸုမ်းဝႃႉ UWSA ႁူမ်ႈ SSPP ဢဝ်မႃးသွၼ်ႈသိူင်ႇသိမ်းဝႆႉ လႄႈ မႃးတင်ႈႁူင်းၵျႃႉၽႅၼ်ႉဝႆႉ ယူႇၼႂ်းၸႄႈဝဵင်းလွၵ်ႉၸွၵ်ႇၼၼ်ႉ မီးထႅင်ႈပၢင်ၼိုင်ႈ။ ပဵၼ်ၸိူင်ႉႁိုဝ်ၶႃႈ။ ၶႄႇၸုမ်းၵျႃႉၽႅၼ်ႉၼႆႉ တေဢဝ်တၢင်ႉယၢၼ်းမိူင်းယႆ လူင်းမႃးၽၢႆႇဢွၵ်ႇ ၸႄႈဝဵင်းမိူင်းၼွင် ၽၢႆႇဢွၵ်ႇ ၸႄႈဝဵင်းၵေးသီး လူင်းမႃးၽၢႆႇတၢင်းၸၢၼ်းဝၢၼ်ႈၸိင်ႇ လူင်းမႃးလၢႆးၶႃႈ ၶိုၼ်ႈၵႂႃႇမိူင်းၵိုင် လူင်းမႃးၵျွၵ်ႉႁူႇဢၢင်ႇတေႃး ယဝ်ႉၵေႃႈ ၽၢႆႇတၢင်းဢွၵ်ႇၵေႃႈ တေလူင်းမႃးၼႂ်းၸႄႈဝဵင်းၵႃႇတီႇ။ ဢၼ်ၼႆႉမၼ်းၸွတ်ႇမူတ်းယဝ်ႉၶႃႈ။ ၸွတ်ႇမူတ်းယဝ်ႉၶႃႈ။ ၸွတ်ႇမူတ်းယဝ်ႉ ၸုမ်းၵျႃႉၽႅၼ်ႉ။ ၵွပ်ႈပိူဝ်ႈသင်လႄႈ ၸုမ်းၵျႃႉၽႅၼ်ႉၼႆႉ ပိူၼ်ႈသူင်ႇမႃးလႄႈ ႁဵတ်းၵၢင်ႈၺွပ်းသူင်ႇၵၼ် ၵႃႈၼၼ်ႉၵႃႈၼႆႉ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းတၢင်ႉယၢၼ်းၼႆႉ ႁူဝ်ၵူၼ်းမီး 700 ပၢႆ ၺွပ်းသူင်ႇၵႂႃႇပၼ် ၸုမ်းသိုၵ်းၶႄႇၶဝ် 60 ၵေႃႉ။ ဢၼ်ၼႆႉ ၸွင်ႇလႆႈဝႃႈ ဝႃႉဢဝ်ၼႃႈၶႃႈၼႆႉ၊ ၸွင်ႇလႆႈဝႃႈ ဝႃႉႁဵတ်းလွင်ႈဢၼ် တေၶႅင်ႇတႃႉ လႄႈ ႁႃငိုၼ်းၸွမ်းၸုမ်းၵျႃႉၽႅၼ်ႉ။ ၵွပ်ႈပိူဝ်ႈဝႃႈ ၵႃႉယႃႈဢမ်ႇဢွင်ႇ၊ သူင်ႇယႃႈဢွၵ်ႇၵေႃႈ ၺႃးၺွပ်းၵူႈဝၼ်း၊ သူင်ႇယႃႈၵႂႃႇတၢင်းမိူင်းလၢဝ်းၵေႃႈ ဢမ်ႇသူင်ႇလႆႈ၊ သူင်ႇၶၢမ်ႈၵႂႃႇမိူင်းၵမ်ႇပူးၶျႃးၵေႃႈ ပေႃးဢမ်ႇပူၼ်ႉၶဝ်ႈမိူင်းလၢဝ်းမိူင်းထႆးလႆႈၵေႃႈ ဢမ်ႇၸၢင်ႈဢွၵ်ႇၵႂႃႇ။ ပဵၼ်ၸိူင်ႉႁိုဝ်ၶႃႈ။ တေသူင်ႇၵႂႃႇဢွၵ်ႇၵႂႃႇတၢင်းမိူင်းဢိၼ်းတီးယႃးၵေႃႈ သမ်ႉတေလႆႈပူၼ်ႉၶဝ်ႈၵႂႃႇတၢင်းမိူင်းမၢၼ်ႈ လႄႈ မိူင်းယၶႅင်ႇ။ ပေႃးၶဝ်ႈၵႂႃႇမိူင်းယၶႅင်ႇၼႆ တေထိုင်မိူင်းမင်ႇၵလႃႇတဵတ်ႉ ဢၼ်ဝႃႈၼၼ်ႉ တေၵႂႃႇငၢႆႈဢိတ်းၼိုင်ႈ။ ၵွပ်ႈပိူဝ်ႈဝႃႈ ၼႂ်းၸုမ်းဝႃႉ UWSA လႄႈ ၶၢင် KIA ယႃႇ AA ၶဝ်ၸႃႉၵႂႃႇၸိူဝ်းၼႆႉ ၶဝ်ပဵၼ်ၸုမ်းလဵဝ်ၵၼ်။ ပေႃးဝႃႈၶဝ်ႈမိူင်းမၢၼ်ႈၼႆၵမ်းၼႆႉ မိူၼ်ၸိူင်ႉၼင်ႇမၢၼ်ႈလႆႈယိၼ်းၶၢဝ်ႇဝႃႈ ၸိူင်ႉၼၼ်ၸိူင်ႉၼႆ မႂ်းဢမ်ႇသႂ်ႇၶွၼ်ႇပၼ်ၵဝ် ၵႃႈၼၼ်ႉၵႃႈၼႆႉၼႃႇၼႆ ၵဝ်ဢမ်ႇလႆႈသၢင်ႈငိုၼ်းပၼ်မႂ်း။ ၵမ်းၼႆႉၵေႃႈ ႁဵတ်းသင် ၺွပ်းၺီႈၺွပ်းၺွပ်း ၺွပ်းၺီႈၺွပ်းၺွပ်း ၵမ်းၼႆႉ ပွႆႇဢႃႈ။ ပေႃးၺွပ်းဢဝ်ပျႃး ဢဝ်ပုင်ႇၽၢင်ႁၢင်မၼ်းၼႃႇ ပေႃးပုင်ႇယဝ်ႉ ပေႃးပုင်ႇယဝ်ႉ ပေႃးၼႆ ယႃႈၵဝ်မီးၵႃႈႁိုဝ် မီးလၢႆပၢၵ်ႇလၢႆႁဵင်လၢၼ်ႉ မႂ်းတေလႆႈဢဝ်ဝၢင်းၶိုၼ်း ၵဝ်တေသႂ်ႇပၼ်ငိုၼ်းမႂ်းၵႃႈၼႆႉ။ ႁဵတ်းၸိူင်ႉၼႆ မၼ်းပိူၼ်ႈလမ်ၼမ်ႉယၵ်ႉမိုဝ်းၵၼ်ၵူၺ်းၶႃႈၼႃႇ။ ၶၢဝ်ႇၼႂ်းမိူင်းမၢၼ်ႈ ဢၼ်ပဵၼ်ၼၵ်ႉၶၢဝ်ႇၼႂ်းမိူင်းမၢၼ်ႈၼႆႉ တႃႇတေႁတ်းဢွၵ်ႇမႃးပျႃးတူဝ် မိူၼ်ၶၢဝ်ႇမိူင်းဢၼ်တီႈပိူၼ်ႈလွတ်ႈလႅဝ်းၼၼ်ႉၼႃႇ မၼ်းဢမ်ႇႁတ်းလႆႈၶႃႈ။ ဢမ်ႇႁတ်းၶႃႈ။ မိူဝ်ႈလၢတ်ႈၵေႃႈတၢႆၵူၺ်းဢႃႈ ၼႃႇ။ မၼ်းပဵၼ်ၸိူင်ႉၼႆၶႃႈ။ ၵမ်းၼႆႉၵေႃႈ သမ်ႉတေမႃးထႅင်ႈၶၢဝ်ႇ ထႆးလႄႈမိူင်းၵမ်ႇပူးၶျႃး မိူဝ်ႈၼႂ်းဝၼ်းထီႉ 26 9 လိူၼ် ပီ 2025 ၼၼ်ႉၵေႃႈ တၢင်းၽၢႆႇလႅၼ်လိၼ်တႆး ယွၼ်းၼွမ်းၶႃႈ ယွၼ်းၼွမ်း တၢင်းၽၢႆႇလႅၼ်လိၼ်ထႆးလႄႈ ၵမ်ႇပူးၶျႃး ႁိုဝ် မိူင်းၶမဵၼ်ၼၼ်ႉ ၶိုၼ်းပဵၼ်ပၢင်တိုၵ်းၵၼ်လႄႈ ၽၢႆႇၶမဵၼ်ၶဝ် ဢဝ်မၢၵ်ႇပွႆႇသႂ်ႇၽင်ႇထႆးထႅင်ႈ။ ဢၼ်ၼႆႉၵေႃႈ လႆႈႁူႉၶၢဝ်ႇဝႃႈ ၶၢဝ်ႇဢၼ်လိူတ်ႇမႆႈၼၼ်ႉ ထႆးတေလႆႈႁပ်ႉထႅင်ႈၵႃႈႁိုဝ်လႄႈ ထႆးတေလႆႈတိုၵ်းထႅင်ႈတင်းၼမ်ႁႃႉ ဢမ်ႇၼၼ် ၵမ်ႇပူးၶျႃးၼႆႉ တေၵိုတ်းလိုဝ်ႈႁႃႉၼႆ ဢမ်ႇၵိုတ်းလိုဝ်ႈၼႆ ပႆႇၸၢင်ႈလၢတ်ႈၸွမ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဵတ်းပၢင်တိုၵ်းယူႇၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈၽင်ႇထႆး ပဵၼ်ၵေႃႉလိူမ်ႈ ပဵၼ်ၽင်ႇမိူင်းၶမဵၼ် လိူမ်ႈၵမ်းသိုဝ်ႈ ဢၼ်ၼႆႉၶႃႈ။ ၵွပ်ႈၼႆ ဢၼ်တီႈ ၶႂ်ႈၽၢၵ်ႇထိုင် ၸႃႉဢၼ်တေႁဵတ်းႁၢႆႉႁဵတ်းၵႅၵ်ႉယူႇၼႂ်းမိူင်းထႆးၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁႂ်ႈၵိုတ်းလိုဝ်ႈပႅတ်ႈ။ ၵွပ်ႈပိူဝ်ႈဝႃႈ ၽၢႆႇဢၼ်ပိူၼ်ႈတေၸွႆႈထႅမ်ၵူၼ်းမိူင်းပိူၼ်ႈလႄႈ ႁႄႉၵင်ႈၽႅၼ်ႇလိၼ်ပိူၼ်ႈၼၼ်ႉ ပိူၼ်ႈၶတ်းၸႂ် ပိူၼ်ႈဢွၼ်ၵၼ်ၸွႆႈထႅမ်တႄႉတႄႉဝႃႈ။ ၵူၺ်းၵႃႈ ႁဝ်းဢၼ်ပဵၼ်ႁႅင်းၵၢၼ်ယၢၼ်မိူင်းၼႆႉ တေႁဵတ်းႁႂ်ႈပိူၼ်ႈလိူတ်ႇမႆႈ တေႁဵတ်းႁႂ်ႈပိူၼ်ႈယၢပ်ႇၽိုတ်ႇၸွမ်းႁဝ်းၼၼ်ႉၼႆ မၼ်းတေဢမ်ႇပေႃးၶႅမ်ႉလႅပ်ႈ ဢၼ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ ၶၢဝ်ႇဢၼ်တီႈမိူင်းၶမဵၼ်လႄႈ မိူင်းထႆး တိုၵ်ႉမီးပၼ်ႁႃၵၼ် တႃႇတေတိုၵ်းၵၼ်ၼၼ်ႉ ၽွမ်ႉတူဝ်ႈတၼ်းဝႆႉတႃႇသေႇၼႆ။ မိူဝ်ႈၼႂ်းဝၼ်းထီႉ 26 ၼၼ်ႉၵေႃႈ သဵင်မၢၵ်ႇလင်ဝႆႉတီႈလႅၼ်လိၼ်ၼၼ်ႉသေ ၽၢႆႇထႆးလႆႈယိုဝ်းၶိုၼ်း တူဝ်ႈတွပ်ႇၵႂႃႇၶိုၼ်း တႃႇသၢမ်ၵမ်းၼႆ။ ဢၼ်ၼႆႉ ပေႃးပဵၼ်ၵူၼ်းၽၵ်းၵႃႇၵူၼ်းမိူင်း ၽၢႆႇၶမဵၼ်ၼၼ်ႉၼႆ တုၵ်ႉၶယၢပ်ႇၽိုတ်ႇၵိၼ်းၸႂ် ၵွပ်ႈပိူဝ်ႈဝႃႈ ထုၵ်ႇလူင်ပွင်ၸိုင်ႈမိူင်းၶဝ်ၼၼ်ႉ ဢထမ်ႇမဝိပ်ႇငႅၼ်း ႁႂ်ႈမႃးပျႃႉသၼ်ႇတႃႉၼႄၵၢင်ၸႂ် သၢၼ်ၶတ်းၸုမ်းၽၢႆႇလူင်ပွင်ၸိုင်ႈထႆးၼႆသေ ၸႂ်ႉၵူၼ်းမိူင်းလႄႈ မုၼ်ၸဝ်ႈၽၢႆႇမိူင်းၵမ်ႇပေႃးတီးယႃး ႁိုဝ် မိူင်းၶမဵၼ်ၼၼ်ႉ ဢွၵ်ႇမႃးၶႅင်ႇတႃႉၸွမ်းၸဝ်ႈၼႃႈတီႈၽၢႆႇထႆးပိူၼ်ႈ ၸႃႉၵႂႃႇၸိူဝ်းၼႆႉ မၼ်းပဵၼ်လွင်ႈတၢင်းဢၼ်ဢမ်ႇပေႃးၶႅမ်ႉလႅပ်ႈ လႄႈ မၼ်းပဵၼ်ၽၢႆႇၶမဵၼ်ၶဝ်ၽိတ်းလုမ်းလုမ်းယဝ်ႉၼႆၶႃႈ။ ၼႂ်းဝၼ်းမိူဝ်ႈၼႆႉ ၶၢဝ်ႇဢၼ်ၼႆႉၵေႃႈ တေပဵၼ်ၶၢဝ်ႇပွတ်းဢွၼ်ႇတွၼ်ႈၼိုင်ႈ ၶၢဝ်ႇၼွၵ်ႈမိူင်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢေႃႈၶႃႈ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 26 ၼၼ်ႉၶႃႈၼေႃႈ။ ဝၼ်းထီႉ 26 9 လိူၼ် ပီ 2025 ၼၼ်ႉၶႃႈ။ သိုၵ်းမၢၼ်ႈမိူၵ်ႈ လေႃႇတိုၵ်းၽဵဝ်ႈ သိုၵ်းလွႆလိူင် TNLA ႁွတ်ႈၽႅဝ်တီႈ ၸၶၢၼ်းသႃႇ ၼၼ်ႉသေ ပၢင်တိုၵ်းပဵၼ်ႁၢဝ်ႈႁႅင်း။ ဝၼ်းထီႉ 26 9 လိူၼ် ပီ 2025 သႅဝ်းႁၢၼ် မိူဝ်ႈဝႃးၼႆႉ ငႃးသိုၵ်းမၢၼ်ႈ ဢၼ်တိုၵ်ႉၽဵဝ်ႈပႅတ်ႈ သိုၵ်းပလွင် TNLA၊ PTLA၊ DPLA၊ PDF ၼႂ်းၸႄႈဝဵင်းၵျွၵ်ႉမႄး ၼိူဝ်သဵၼ်ႈတၢင်းၵႃး ၼႂ်းၵႄႈၼွင်ၶဵဝ် ၵျွၵ်ႉမႄးၼၼ်ႉ ၶၢမ်ႈပူၼ်ႉလႆႈ ဝၢၼ်ႈၼႃးဢၢႆႈၶၢၼ်ႉ ဝၢၼ်ႈၼႃးဢၢႆႈၶၢၼ်ႉသေ ႁွတ်ႈၽႅဝ်ၵႂႃႇထိုင်တီႈ ၸိူဝ်းဝၢၼ်ႈၸၶၢၼ်းသႃႇ ႁိမ်းဝဵင်းၵျွၵ်ႉမႄးၼၼ်ႉသေ လႆႈပဵၼ်ပၢင်တိုၵ်းၵၼ်တင်း TNLA ႁၢဝ်ႈႁႅင်းသုတ်းဝၼ်းသေ ဢဝ်ႁိူဝ်းမိၼ်တိုၵ်းၸွႆႈ လႆႈႁူႉၼင်ႇၼႆ။ သိုၵ်းမၢၼ်ႈဢၼ်ၶဝ် သိုၵ်းမၢၼ်ႈၶဝ်ၼႆႉ တႃႇတေသိမ်းဢဝ်ၶိုၼ်းဝဵင်းၵျွၵ်ႉမႄး ဢၼ်ၶဝ်လႆႈသုမ်းပွႆႇၽႃႇၵႂႃႇၼၼ်ႉ ၽၢႆႇၼိုင်ႈၵေႃႈ ဢဝ်ႁိူဝ်းမိၼ်တိုၵ်း ၶဝ်ႈတိုၵ်းပွႆႇမၢၵ်ႇသႂ်ႇ TNLA သေ ပၢၵ်ႇသဵၼ်ႈတၢင်းပၼ်ငႃးသိုၵ်းၶဝ်ဝႆႉယူႇ။ ထႅင်ႈတၢင်းၼိုင်ႈၵေႃႈ သိုၵ်းမၢၼ်ႈၶိုၼ်းထႅမ်ႁႅင်းသိုၵ်းၶဝ်ထႅင်ႈသေ ထူဝ်းသိုၵ်း တိုၵ်ႉမုင်ႈၼႃႈၶိုၼ်ႈၸူးဝဵင်းၵျွၵ်ႉမႄးၼႆယူႇ ၵမ်ႈၶၵ်ႉ။ ယၢမ်းလဵဝ် ႁွတ်ႈၸိူဝ်းဝၢၼ်ႈၸၶၢၼ်းသႃႇ ဢၼ်မီးၼိူဝ်သဵၼ်ႈတၢင်းလူင် ၽၢႆႇၸၢၼ်းဝဵင်း ဢၼ်ဢမ်ႇပေႃးၵႆၵၼ်တင်းဝဵင်း ဢမ်ႇပေႃးၵႆၵၼ်တင်းဝဵင်းၼၼ်ႉသေ တိုၵ်ႉလေႃႇတိုၵ်းသိုၵ်းလွႆ TNLA ၸိူဝ်းဝၢၼ်ႈၸၶၢၼ်းသႃႇ ႁၢဝ်ႈႁႅင်းဝႆႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႈၶၢဝ်ႇၼႂ်းပိုၼ်ႉတီႈ လၢတ်ႈၼႄဝႃႈ ၸႂ်ႈယဝ်ႉၶႃႈ ဝၼ်းထီႉ 25 လိူၼ်ထီႉ 9 ပီ 2025 မိူဝ်ႈဝႃးၼႆႉ သိုၵ်းမၢၼ်ႈၶဝ် ၶဝ်ႈမႃးထိုင်တီႈ ၸိူဝ်းႁိမ်းဝၢၼ်ႈၸၶၢၼ်းသႃႇ မီးၼႂ်းၵႄႈ ဝၢၼ်ႈၼႃးဢၢႆႈၶၢၼ်ႉ လႄႈ ဝၢၼ်ႈၵျွၵ်ႉမႄးၼၼ်ႉယဝ်ႉဢေႃႈ။ မိူဝ်ႈဝႃးၼႆႉ လႆႈပဵၼ်ပၢင်တိုၵ်းၵၼ်တင်းသိုၵ်းလွႆ TNLA ၶဝ် သဵင်ၵွင်ႈသဵင်မၢၵ်ႇၶဝ် ပၼ်းတင်းဝၼ်း။ မိူဝ်ႈၼႆႉၵေႃႈ ပၢင်တိုၵ်းတိုၵ်ႉပဵၼ်ယူႇၵူၺ်း။ မိူဝ်ႈလဵဝ် ယွၼ်းၼွမ်းၶႃႈ မိူဝ်ႈဝႃးၼႆႉ ႁိူဝ်းမိၼ်ၵႅတ်ႉ လႄႈ ႁိူဝ်းမိၼ် Y-12 ပွႆႇမၢၵ်ႇ ဢမ်ႇယွမ်း 30 လုၵ်ႈ ႁိူဝ်းမိၼ် Y-12 ၼႆႉ တိုၵ်ႉယူႇယူႇမႃးပွႆႇ တိုၵ်ႉယူႇယူႇမႃးပွႆႇမၢၵ်ႇသႂ်ႇ ႁဵတ်းၼႆၼႆႉ သမ်ႉပေႃးၶမ်ႈ မီး 7 မူင်းၶိုင်ႈယဝ်ႉ ၵေႃႈ ႁိူဝ်းမိၼ်တိုၵ်ႉမႃးပွႆႇမၢၵ်ႇသႂ်ႇ TNLA ထႅင်ႈယူႇ။ သိုၵ်းမၢၼ်ႈၼႆႉ ဢၼ်တိုၵ်ႉထႅမ်ႁႅင်းမႃးၵေႃႈ မီးထႅင်ႈတင်းၼမ်။ ပေႃးတူၺ်းဢၼ်သိုၵ်းမၢၼ်ႈတိုၵ်ႉယူႇၼႆႉ လၢတ်ႈလႆႈဝႃႈ ၼႂ်းဢမ်ႇၼၢၼ်းသင်ၼႆႉ တေၸၢင်ႈသိမ်းလႆႈဝဵင်းၵျွၵ်ႉမႄး ဢမ်ႇႁၢင်ႉ လၢတ်ႈၼႄၼင်ႇၼႆ။ ဝၢၼ်ႈၼႃးဢၢႆႈၶၢၼ်ႉ လႄႈ ဝၢၼ်ႈသၶၢၼ်းသႃႇ တီႈဢၼ်ငႃးသိုၵ်းမၢၼ်ႈ လႄႈ သိုၵ်းပလွင် TNLA တိုၵ်ႉပဵၼ်ပၢင်တိုၵ်းၵၼ်ယူႇယၢမ်းလဵဝ်ၼႆႉ တေယၢၼ်ၵႆၵၼ်တင်းဝဵင်းၵျွၵ်ႉမႄး ဢၼ်တပ်ႉသိုၵ်းပလွင် TNLA ၵုမ်းၵမ်ဝႆႉၼၼ်ႉ မွၵ်ႈ 5 ယွၼ်းၼွမ်းၶႃႈ မွၵ်ႈ 6 ထိုင် 7 လၵ်းၼႆႉၵူၺ်းၼႆယဝ်ႉ။ သိုၵ်းမၢၼ်ႈ လႄႈ သိုၵ်းပလွင် TNLA ၶဝ် လႆႈပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းၵျွၵ်ႉမႄး ႁၢဝ်ႈႁႅင်း မီးၶၢဝ်းတၢင်းလိူၼ်ပၢႆ မီးၶၢဝ်းတၢင်းလိူၼ်ပၢႆယဝ်ႉလႄႈ ႁဵတ်းႁႂ်ႈၵူၼ်းမိူင်းၵျွၵ်ႉမႄး ၸဵမ်ၼွၵ်ႈဝဵင်း ၼႂ်းဝဵင်း ႁူဝ်ၼပ်ႉၵူၼ်းၸမ် 10,000 လႆႈဢွၼ်ၵၼ်ငိူင်ႉပၢႆႈၽေးပၢင်တိုၵ်း ၵႂႃႇႁႃသွၼ်ႈယူႇ ၸွမ်းဢွင်ႈတီႈလွတ်ႈၽေး မီးလွင်ႈယၢပ်ႇၽိုတ်ႇတႃႇ ၶဝ်ႈၼမ်ႉတၢင်းၵိၼ် လႄႈ ယႃႈယႃၸိူဝ်းၼႆႉ ၶိုၵ်ႉၶၵ်ႉဝႆႉ။ မိူဝ်ႈၼႂ်းဝၼ်းထီႉ 24 လိူၼ်ထီႉ 9 ပီ 2025 ၼၼ်ႉၵေႃႈ ငႃးသိုၵ်းမၢၼ်ႈ ဢၼ်ႁွတ်ႈၽႅဝ်ၶဝ်ႈၵုမ်းၵမ်လႆႈ ဝၢၼ်ႈၼႃးဢၢႆႈၶၢၼ်ႉၼၼ်ႉ မီးလွင်ႈၵၼ်ႉၸၼ်လူလၢႆဢွၼ်ႇယိင်း ဢႃႇယုပႆႇတဵမ် 18 ၵေႃႉၼိုင်ႈသေ ၶႃႈတၢႆပႅတ်ႈသေ ဢမ်ႇၵႃး ၵေႃႉပဵၼ်မႄႈ လႄႈ ၼွင်ႉၸၢႆး ႁူမ်ႈတင်းၸဝ်ႈသၢင်ႇပႃးၼိုင်ႈ ဢၼ်ၵိုတ်းပႂ်ႉလုမ်းလႃးၸဝ်ႈသြႃႇၼၢင်းၵျွင်း ဢမ်ႇယူႇလီၼၼ်ႉၵေႃႈ လႆႈထုၵ်ႇသိုၵ်းမၢၼ်ႈယိုဝ်းတၢႆပႅတ်ႈ လႆႈႁူႉၸွမ်းၼင်ႇၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈ မိူဝ်ႈၼႂ်းဝၼ်းထီႉ 25 9 လိူၼ် ဝၼ်းထီႉ 26 9 လိူၼ် ပီ 2025 ၼၼ်ႉၼႆယဝ်ႉ။ လွင်ႈတၢင်းၵႅၵ်ႉ လွင်ႈတၢင်းပႅတ်ႈလၢႆ သိုၵ်းမၢၼ်ႈလႄႈ ၸုမ်းသိုၵ်း TNLA ၼႆႉ မၼ်းဢမ်ႇပိူင်ႈၵၼ်။ ၵူၺ်းၵႃႈ သိုၵ်းဢၼ်ငိူဝ်ႈလႄႈ ဢမ်ႇႁဵတ်းသင်ပၼ်တႃႇၵူၼ်းမိူင်းတႆးၼၼ်ႉ သမ်ႉပဵၼ် ၸုမ်းသိုၵ်းဢၢႆႈမႅင်းမူၼ်းတွမ်ၶီႈ။ ပေႃးႁဝ်းလၢတ်ႈလီၵေႃႈ ဢမ်ႇမီးလွင်ႈသင်၊ လၢတ်ႈႁၢႆႉၵေႃႈ သမ်ႉတေဝႃႈပဵၼ်ၵၢၼ်သႄႉၼႄး။ လွင်ႈတၢင်းဢၼ်ၶဝ်တေမူၼ်ႉမႄးလႄႈ ႁဵတ်းပၼ်တႃႇတႆးႁဝ်းၶႃႈလႆႈၼၼ်ႉ ဢမ်ႇမီးသင်။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ႁဝ်းၶႃႈဢွၵ်ႇမႃးလၢတ်ႈယူႇၼႆႉ ပဵၼ်လွင်ႈတၢင်းမၼ်းပဵၼ်မႃးၸိူင်ႉႁိုဝ်ၼႆ ၶဝ်ၵေႃႈတေႁူႉလီယူႇ။ ၵူၺ်းၵႃႈ ဢၼ်ႁူႉလီၼၼ်ႉၼႆ တွင်ႈၶဝ်သမ်ႉတေႁဵတ်းၵႂႃႇၸွမ်း လွင်ႈပိူင်ပဵၼ်တႄႉမီးတႄႉၼႆ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလႃႈသဵဝ်ႈ သႅၼ်ဝီၸိူဝ်းၼႆႉ ပိူၼ်ႈဢၼ်တီႈသိုၵ်းၵူဝ်းၵၢင်ႉၶဝ် ဢၼ်တီႈသိုၵ်းၵူဝ်းၵၢင်ႉၶဝ် ၸႂ်ႉလူင်းသဵၼ်ႈမၢႆသၢႆမၢႆသေ ႁဵတ်းပၼ်မၢတ်ႈ မၢႆၽၢင်မၢတ်ႈပွင်တိၼ် သိုၵ်းၵူဝ်းၵၢင်ႉ ၼႂ်းၼႃႈတီႈၵူဝ်းၵၢင်ႉၶဝ်ၵုမ်းၵမ်ၼၼ်ႉ SSPP ဢမ်ႇႁူႉဢမ်ႇႁၼ်ႁႃႉၼႆ ဢမ်ႇၸႂ်ႈ။ ၵူၺ်းၵႃႈ ၽၢႆႇၶၢဝ်ႇ SSPP Info ၼၼ်ႉ ဢမ်ႇတႅမ်ႈတၢင်ႇၶၢဝ်ႇသင် ဢမ်ႇလၢတ်ႈၼႄ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈသင် ဢမ်ႇလႆႈလၢတ်ႈဢွၵ်ႇပႃးဝႃႈ သိုၵ်းၵူဝ်းၵၢင်ႉၼႂ်းၼႃႈတီႈၼႆႉ ႁဵတ်းၸိူင်ႉၼၼ်ၸိူင်ႉၼႆ။ ၽၢႆႇၶၢဝ်ႇ SSPP Info ၼႆႉ တိုၵ်ႉၵိၼ်ၶဝ်ႈယူႇႁႃႉ ဢမ်ႇၼၼ် ၵိၼ်ယိူဝ်ႈၵိၼ်ၽိူင်းၶႃႈ။ ၶႃႈႁဝ်းၶႂ်ႈထၢမ်ၸိူင်ႉၼႆၶႃႈဢေႃႈ။ လွင်ႈတႄႉလႄႈ လွင်ႈဢၼ်မၢၼ်ႇမႅၼ်ႈၼၼ်ႉ ဢွၵ်ႇမႃးသပ်းလႅင်းလႄႈ လၢတ်ႈၼႄပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၼိုင်ႈၶႃႈ။ ဢၼ်ၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ တေပဵၼ်လွင်ႈဢၼ်ယၢပ်ႇၽိုတ်ႇၵိၼ်းၸႂ်ဝႆႉ ဢိတ်းဢွတ်းပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်ႇဢၼ်ၼႆႉသေ မႃးတေႃႉတႆႇၶႆႈၼႄပီႈၼွင်ႉၶဝ် ပွတ်းပွတ်းၵႂႃႇၸိူင်ႉၼႆသေ ၽၢၵ်ႇတိတ်းတၢမ်းဝႆႉပၼ်တၢင်း ၶျွင်ႈယူႇထုပ်ႉ ၶၢဝ်ႇၸၢႆးဝၼ်းမႂ်ႇၼႆႉလႆႈယူႇတႃႇသေႇၼႆၶႃႈၼေႃႈ။ ယိၼ်းၸူမ်း။